ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ၶႃႈတေမႃးလၢတ်ႈၼႄ လၢႆးလူတ်ႇဝီႇတီႇဢူဝ်ႇ ၼိူဝ်ၾဵတ်ႉသ်ပုၵ်ႉ မႃးသႂ်ႇၼႂ်းၾူၼ်းၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸိူဝ်းပႆႇမေႃတူၺ်းၸွမ်းၼႆႉၶႃႈၼႃႇ၊ ငၢႆႈငၢႆႈၶႃႈၼႃႇ၊ ဢမ်ႇယၢပ်ႇၶႃႈၼႃႇ။ ၶဝ်ႈတီႈၾဵတ်ႉသ်ပုၵ်ႉၶႃႈၼေႃႈ။ ပေႃးႁၼ်ဝီႇတီႇဢူဝ်ႇ ဢၼ်ၶႅမ်ႉၶႅမ်ႉလႄႈသင် ၽဵင်းၵႂၢမ်းၶႅမ်ႉၶႅမ်ႉလႄႈသင် မၢင်ၵေႃႉမၼ်း ၸိူင်ႉႁိုဝ်လႃႇၼႆ ပေႃးၶႂ်ႈလႆႈ ၶႂ်ႈလူတ်ႇမႃးဝႆႉၼႂ်းၾူၼ်းသေၵေႃႈ သမ်ႉဢမ်ႇမေႃလူတ်ႇၼႆၶႃႈၼေႃႈ။ ပေႃးမေႃၼႆၵေႃႈ တေယၢပ်ႇတႄႉၶႃႈၼႃႇ၊ ပေႃးမေႃတႄႉၵေႃႈ မၼ်းတေငၢႆႈငၢႆႈၶႃႈၼႃႇ။ တူၺ်းၸွမ်းၼႆၶႃႈၼႃႇ။ မိူဝ်ႈလဵဝ်တႄႉ ၶႃႈတေမႃးလူတ်ႇၽဵင်းၵႂၢမ်းဢၼ်ၼိုင်ႈၼႆၶႃႈၼႃႇ။ ပေႃးယဝ်ႉၵေႃႈ တေႁဵတ်းၼႄပႃးပီႈၼွင်ႉၶဝ်ၶႃႈၼေႃႈ။ လိူၵ်ႈႁႃလႆႈၶႃႈၼေႃႈ ဝႃႈႁဝ်းၶႂ်ႈလူတ်ႇသင်ၼႆ ၶႃႈတေမႃးလူတ်ႇၽဵင်းၵႂၢမ်းၶႃႈၼေႃႈ။ ၶႃႈတေတႅမ်ႈႁႃၽဵင်းၵႂၢမ်းတႆးၶႃႈၼႃႇ။ ၶႃႈတေတႅမ်ႈႁႃၵႂၢမ်းတႆး။ ဢေႃႈ ၽိတ်းၶႃႈၼႃႇ၊ သေႃးရီး သေႃးရီးၶႃႈၼႃႇ။ ၼႆႉၶႃႈ ၶဝ်ႈမႃးတီႈတႆးမိဝ်းသိၵ်ႉၼႆႉၶႃႈၼႃႇ။ ၶႃႈတေမႃးလူတ်ႇၽဵင်းၵႂၢမ်းဢၼ်ၼိုင်ႈၶႃႈၼေႃႈ။ ၽဵင်းၵႂၢမ်းဢၼ်ၶႃႈလႆႈသႂ်ႇၶႃႈၼႃႇ။ ၼႆႉၶႃႈ ပဵၼ်ၽဵင်းၵႂၢမ်းၼႆႉၶႃႈၼႃႇ၊ ၶႃႈတေလူတ်ႇၶႃႈၼႃႇ။ ပီႈၼွင်ႉၶဝ်တူၺ်းၸွမ်းၶႃႈၼႃႇ။ ဢွၼ်တၢင်းသုတ်း ပီႈၼွင်ႉၶဝ်တေလႆႈၶဝ်ႈတီႈသျႄးၼၼ်ႉၶႃႈၼႃႇ။ တီႈမီးႁၢင်ႈပိုၼ်ၵႂၢင်ႈ ၸီႉၵႂႃႇႁင်းၶႂႃၶႃႈၼႃႇ၊ ၶဝ်ႈၶႃႈ။ ယဝ်ႉၵေႃႈ တေမီးမႅတ်ႉသဵၼ်ႇၵျႃႇ၊ ယဝ်ႉၵေႃႈ တေမီးၵုမ်ႇ၊ ယဝ်ႉၵေႃႈ တေမီးတီႈဢၼ်ၼၼ်ႉၼႃႇ ဢၼ်ပဵၼ်ႁၢင်ႈသၢမ်ၶေႃၵွင်ႉၼၼ်ႉၶႃႈၼႃႇ၊ ၶတ်းလွၵ်းလိင်ႉၼၼ်ႉၶႃႈၼႃႇ။ ပေႃးပီႈၼွင်ႉၶဝ်ၶႂ်ႈလူတ်ႇၼႆၵေႃႈ တဵၵ်းတီႈဢၼ်ပဵၼ်ၶေႃၵွင်ႉၼၼ်ႉၶႃႈၼႃႇ၊ တဵၵ်းဢဝ်ၶႃႈ။ ပေႃးယဝ်ႉၵေႃႈ ၶိုၼ်းဢွၵ်ႇမႃးၵေႃႈ မႃးၶဝ်ႈတီႈ ၵူးၵိူဝ်ႇၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ဢၼ်မီးၸဵင်ႇသၢႆႉသုတ်းသုတ်းၶႃႈၼႃႇ။ ဢမ်ႇၼၼ်ၵေႃႈ ပေႃးမီး ၵူးၵိူဝ်ႇၶရူမ်းၵေႃႈ ၶဝ်ႈတီႈ ၵူးၵိူဝ်ႇၶရူမ်းၵေႃႈလႆႈၶႃႈၼႃႇ။ ပေႃးယဝ်ႉၵေႃႈ မႃးတႅမ်ႈဝႃႈ Darwish ၶႃႈၼႃႇ။ darwish.net ၶႃႈၼႃႇ။ ၼႆႉၶႃႈၼႃႇ။ ၼႆႉၶႃႈ တႅဝ်းတၢင်းၼိူဝ်သုတ်းသုတ်းၶႃႈၼႃႇ။ ပေႃးယဝ်ႉၵေႃႈ တေလူင်းမႃးတၢင်းတႂ်ႈၼႆႉ တေပဵၼ်တႅဝ်းမၢႆ ဢၼ်တူဝ်တီႈသွင်သွင် မၼ်းတေပဵၼ်တႅဝ်းမၢႆသွင်ၶႃႈၼႃႇ။ ၼၼ်ႉၶႃႈ တဵၵ်းၶဝ်ႈၶႃႈၼေႃႈ။ ပေႃးယဝ်ႉၵေႃႈ ဢဝ်လိင်ႉဢၼ်ႁဝ်း ၵွပ်ႉပီႇမႃး မႃးၶႂ်ႈမႃးဝၢင်းၶႃႈၼႃႇ။ မႃးဝၢင်းလူင်းတီႈၼႂ်းၶွင်ႉၼႆႉၶႃႈၼႃႇ။ တဵၵ်းဝႆႉႁႂ်ႈၼႆၶႃႈၼႃႇ။ ပေႃးဢမ်ႇတဵၵ်းဝႆႉ မၼ်းတေဢမ်ႇဢွၵ်ႇမႃးၶႃႈၼႃႇ။ တဵၵ်းၸႄႈဝႆႉႁႂ်ႈၼႆၼေႃႈ။ ပေႃးယဝ်ႉၵေႃႈ ၼဵၵ်းဝၢင်းၶႃႈ။ ပေႃးယဝ်ႉၵေႃႈ လိူၼ်ႈလူင်းမႃးတၢင်းတႂ်ႈဢိတ်းၶႃႈၼႃႇ။ ၼႆႉၶႃႈ ပိူၼ်ႈတေႁႂ်ႈလိူၵ်ႈသၢႆႉဝီႇတီႇဢူဝ်ႇၶႃႈၼႃႇၼေႃႈ။ ၼႆႉၶႃႈ ၵျိူၵ်ႈၸိူင်ႉၼႆၵေႃႈ လိူၵ်ႈၶႃႈၼႃႇ။ ယဝ်ႉၵေႃႈ တႅဝ်းတၢင်းတႂ်ႈ ဢၼ်ၶဵဝ်ၶဵဝ်ၼႆႉၶႃႈၼႃႇ တေပဵၼ်ဝီႇတီႇဢူဝ်ႇမၼ်း ႁႂ်ႈမၼ်းၸႅင်ႈမွၵ်ႈၵႃႈၼႆႉၶႃႈၼေႃႈ။ ၶဝ်ႈတူၺ်းၶႃႈ။ ၶႃႈတေဢဝ်ၸႅင်ႈသုတ်းၶႃႈၼႃႇ။ ပေႃးဢဝ်ၸႅင်ႈသုတ်းၵေႃႈ ဢဝ်တၢင်းတႂ်ႈၼႆႉၶႃႈၼႃႇ။ တဵၵ်းၶႃႈ ပိုပ်ႉ။ ပေႃးယဝ်ႉၵေႃႈ ၶိုၼ်းၼဵၵ်းတီႈတၢဝ်းလူတ်ႇတၢင်းၼိူဝ်ၼၼ်ႉၶႃႈၼႃႇ။ ၼႆႉၶႃႈ ၶႃႈ။ ပေႃးယဝ်ႉၵေႃႈ ၶဝ်တေႁဵတ်းပၼ်လိင်ႉထႅင်ႈဢၼ်ဢွၵ်ႇမႃးၶႃႈၼႃႇ။ ၼႆႉၶႃႈ လိင်ႉ တီႈမီးပႃႈၼိူဝ်ဢၼ်ပဵၼ်ၵဝ်ႉၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ႁဝ်းတေလႆႈတဵၵ်းတီႈၼႆႈထႅင်ႈၵမ်းၶႃႈၼႃႇ။ ပႃႈတၢင်းတႂ်ႈဢၼ်မီးႁၢင်ႈပိုၼ်ၵၢင်ႇၸီႉလူင်းမႃးၶႃႈၼႆႉ။ တဵၵ်းၶႃႈၼႃႇ ပုပ်ႉ ၶဝ်ႈမႃးၶႃႈ။ ပေႃးမိူၼ်ၼႆ ပွင်ႇဝႃႈ ႁဝ်း လူတ်ႇမႃးၶႅမ်ႉလႅဝ်ၶႃႈၼႃႇ။ လူတ်ႇမႃးၶႅမ်ႉလႅဝ် ပေႃးၶႂ်ႈတဵၵ်းၵူတ်းလၢႆႉ မၼ်းၵေႃႈတဵၵ်း၊ ဢမ်ႇၶႂ်ႈတဵၵ်းၵေႃႈ ဢမ်ႇတဵၵ်းၶႃႈၼေႃႈ။ ၼႆႉၶႃႈၼႃႇ မၼ်းၵမ်လင် ဢမ်ႇၸႂ်ႈၶႃႈ မၼ်းတိုၵ်ႉၶိုၼ်ႈယူႇၼၼ်ႉၶႃႈၼႃႇ။ ပေႃးမၼ်းတိုၵ်ႉပဵၼ် ဢၼ်ၶဵဝ်ၶဵဝ် မၼ်းတိုၵ်ႉလိူၼ်ႈၵႂႃႇ လိူၼ်ႈၵႂႃႇၼႆႉ ပွင်ႇဝႃႈ မၼ်းတိုၵ်ႉလူတ်ႇဢွၵ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ဝီႇတီႇဢူဝ်ႇဢၼ်ၶႃႈလူတ်ႇမႃးၼႆႉ မၼ်းယၢဝ်းဢိတ်းၶႃႈၼႃႇၼေႃႈ။ ပေႃးမၼ်းယၢဝ်းၵေႃႈ မၼ်းတေၼၢၼ်းၼိုင်ႈၼိုင်ႈ။ ပဵၼ်ဝတ်းၶႃႈၼႃႇ မိူဝ်ႈၼႆႉ ပဵၼ်ဝတ်း ပဵၼ်ဝတ်း ပဵၼ်ဝတ်းသဵင်ႁႃပႅတ်ႈၼေႃႈ။ ငၢႆႈငၢႆႈၶႃႈၼေႃႈ ႁဵတ်းၼႆၶႃႈၼႃႇ လၢႆးမၼ်းငၢႆႈငၢႆႈ ဢမ်ႇယၢပ်ႇၶႃႈၼေႃႈ။ ႁဝ်းႁၼ်ၽဵင်းၵႂၢမ်း ဢၼ်ၶႅမ်ႉၶႅမ်ႉလႄႈသင် ဢမ်ႇၼၼ်ၵေႃႈ ဝီႇတီႇဢူဝ်ႇ ဢၼ်လီတူၺ်းၼၼ်ႉၶႃႈၼႃႇ ႁဝ်းၵေႃႈၶႂ်ႈလႆႈ ၶႂ်ႈမီးဝႆႉၼႂ်းၾူၼ်းၼၼ်ႉ လၢႆးလူတ်ႇမၼ်းၶႃႈၼႃႇ ၼႂ်းတွၼ်ႈတႃႇလူတ်ႇၼိူဝ်ၾဵတ်ႉသ်ပုၵ်ႉၶႃႈၼႃႇ။ ၼႆၶႃႈ ၶႅမ်ႉလႅပ်ႈၶႃႈၼႃႇ။ ပေႃးမီးၶိတ်ႇၶိုၼ်ႈၶႅတ်ႉၼႆၵေႃႈ ပွင်ႇဝႃႈမၼ်းလႆႈၶႃႈၼႃႇ။ ၶဝ်ႈတူၺ်းလႆႈၶႃႈၼႃႇ။ ၼႆၶႃႈ ၵမ်းၼႆႉ ႁဝ်းမႃးတူၺ်းၶႃႈၼႃႇ၊ မႃးတူၺ်းၼႂ်းၾူၼ်းၶႃႈၼႃႇ၊ ၼႂ်းဝီႇတီႇဢူဝ်ႇၼႃႇၶႃႈ။ ဢၼ်ၼႆႉပဵၼ်ဢၼ်ၶႃႈလူတ်ႇမႃးဝႆႉတီႈမိူဝ်ႈၵႆႈၵႆႈဝႆႉၶႃႈၼႆႉၼႃႇ ၶႃႈမႃးထွမ်ႇ ၼၼ်ႉၶႃႈ မၼ်းတေမႃးယူႇတၢင်းၼိူဝ်သုတ်းသုတ်းၶႃႈၼေႃႈ ႁၼ်ၶႃႈၵေႃႈ ၼႆႉၶဝ်ႈၵၼ်ၶႃႈၼႃႇ ထွမ်ႇတူၺ်းၶႃႈၼႃႇ။ ၼၼ်ႉၶႃႈၼႃႇ ၵွပ်ႈပိူဝ်ႈမိူဝ်ႈလဵဝ်ၶႃႈသႂ်ႇ ယင်းဝႆႉ သႂ်ႇထွမ်ႇႁူဝႆႉၶႃႈၼႃႇ မၼ်းတေဢမ်ႇငိၼ်းသဵင်ၶႃႈၼႃႇ။ ငၢႆႈငၢႆႈၶႃႈ ႁဵတ်းသမ်ႉလႆႈၶႃႈလႄႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃးယဝ်ႉၵေႃႈ ယႃႇလိုမ်းတဵၵ်းတိတ်းတၢမ်းဝႆႉၽၼ်ၵၼ်ၼေႃႈ သပ်ႉသၶရၢႆႉၶႃႈၼႃႇ။